မႂ်ႇသုင်ၶႃႈ ၸဝ်ႈၶူး။ မႂ်ႇသုင် မႂ်ႇသုင်။ မႂ်ႇသုင်ၶႃႈ ၸဝ်ႈၶူး။ မႂ်ႇသုင် မႂ်ႇသုင် မႂ်ႇသုင်။ သုင်ၶႃႈ။ မႂ်ႇသုင်။ မႃးၼႆႉ မႃးၶိုၼ်ႈဢၼ်မႂ်ႇထႅင်ႈ။ မီးႁူၵ်းတူဝ်။ လႄႈၼွၼ်းၸဝ်ႈ လႄႈၼွၼ်းၸဝ်ႈ။ ယႃႇၼႅတ်ႈ ဢဝ်သွင်ပုၵ်ႉလႄႈလႃႇ၊ ဢဝ်သွင်ပုၵ်ႉလႄႈလႃႇ ၸဝ်ႈၶူး။ ယႃႇၼႅတ်ႈလီၸႂ် ယႃႇၼႅတ်ႈလီၸႂ်။ လႆႈၼႃႇ။ ဢဝ်ၵေႃႈဝႃႈတၢင်းမိူဝ်ႈၼႆႉ မိူဝ်ႈၼႆႉၵေႃႈ ဢဝ်ၵေႃႈ ဢဝ်ပွင်တူဝ်ဝႃႈ။ ၸဝ်ႈၶူး လႄႈၶႃႈ ၸဝ်ႈၶႃႈ။ မၼ်းမိူၼ်မိူဝ်ႈဝႃးၼၼ်ႉၼႃႇ မၼ်းပိူင်ႈၵၼ်တင်းမိူဝ်ႈဝႃး မၼ်းပဵၼ်တီႈမၼ်း မၼ်းပဵၼ်တီႈမၼ်းၼႆႉ လႄႈမၼ်းလၢႆႈတူဝ်မႄႈမၼ်းၵၼ်ၼႃႇ။ မၼ်းလၢႆႈတူဝ်မႄႈမၼ်းၵၼ်ၼႃႇ မၼ်းမိူၼ်မိူဝ်ႈဝႃးၼႃႇ လၢႆးဝႃးမိူၼ်မိူဝ်ႈဝႃးၼႃႇ။ ဢဝ် ၵေႃႈဝႃႈ ဝႃႈတီႈၵေႃႈ ဢဝ် ၼိုင်ႈ သွင် သၢမ် ဢဝ်။ ပ ဢႃ ပႃ မႆႉထူဝ်း ပႃႉ ပေ ဢႃ ပႃႇ ပေ ဢု ပူ မႆႉဢဵတ်ႇ ပူႇ ၵ ဢု ၵူ မႆႉထူဝ်း ၵူႉ ဢ ဢီ ဢီ ၸ ဢု ၸူ မႆႉထူဝ်း ၸူႉ။ ပႃႉ ပႃႇ ပူႇ ၵူႉ ဢီ ၸူႉ။ လႆႈ။ ဢီ ၸူႉ။ ပ ဢႃ ပႃ မႆႉထူဝ်း ပႃႉ ၸ ဢု ၸူ ပေ ဢု ပူ မႆႉဢဵတ်ႇ ပူႇ ၵ ဢု ၵူ မႆႉထူဝ်း ၵူႉ ဢ ဢီ ဢီ ၸ ဢု ၸူ မႆႉထူဝ်း ၸူႉ ပႃႉ ၸူ ပူႇ ၵူႉ ဢီ ၸူႉ။ လိူၼ်။ ပေ ဢႃ ပႃ ပေ ဢႃ ပႃ မႆႉထူဝ်း ပႃႉ ပေ ဢႃ ပႃႇ ပေ ဢု ပူ မႆႉဢဵတ်ႇ ပူႇ ၵ ဢု ၵူ မႆႉထူဝ်း ၵူႉ ဢ ဢီ ဢီ ၸ ဢု ၸူ မႆႉထူဝ်း ၸူႉ ပႃႉ ပႃႇ ပူႇ ၵူႉ ဢီ ၸူႉ။ ပေ ဢႃ ပႃ မႆႉထူဝ်း ပႃႉ တေ ဢု တူ ပေ ဢု ပူ မႆႉဢဵတ်ႇ ပူႇ ၵ ဢု ၵူ မႆႉထူဝ်း ၵူႉ ဢ ဢီ ဢီ ၸ ဢု ၸူ မႆႉထူဝ်း ၸူႉ ပႃႉ တူ ပူႇ ၵူႉ ဢီ ၸူႉ။ ငၢႆႈၼႃႇ မၼ်း ဢဝ် သႅင်ၶမ်းၵေႃႈ ဢဝ် ဝႃႈလိုၼ်းပၼ်သုတ်း ဝႃႈတၵ်းၼႃႈၽၢၵ်ႇဢၼ်ၼၼ်ႉ။ တေမႃးထၢမ်တၵ်း ၵူထၢမ်တၵ်းၼႃႈၽၢၵ်ႇဢိတ်း။ ၶမ်ႈလႂ် ပေႃးဢမ်ႇလႆႈတၵ်းၼႃႈၽၢၵ်ႇ သႅင်ၶမ်းၼွၼ်းဢမ်ႇလပ်း။ ပေ ဢႃ ပႃ မႆႉထူဝ်း ပႃႉ ပေ ဢႃ ပႃႇ ပေ ဢု ပူ မႆႉဢဵတ်ႇ ပူႇ ၵ ဢု ၵူ မႆႉထူဝ်း ၵူႉ ဢ ဢီ ဢီ ၸ ဢု ၸူ မႆႉထူဝ်း ၸူႉ ပႃႉ ပႃႇ ပူႇ ၵူႉ ဢီ ၸူႉ။ ပေ ဢႃ ပႃ မႆႉထူဝ်း ပႃႉ တေ ဢု တူ ပေ ဢု ပူ မႆႉဢဵတ်ႇ ပူႇ ၵ ဢု ၵူ မႆႉထူဝ်း ၵူႉ ဢ ဢီ ဢီ ၸ ဢု ၸူ မႆႉထူဝ်း ၸူႉ ပႃႉ တူ မၼ်း ပႃႉ တူ သရဢူၼႆႉ တိုၵ်ႉၽိတ်းဝႃႈၵၼ်ၼႃႇ ဢလူဝ်း မၼ်းလီ ပႃႉ တူ ပဵၼ် 10 တူဝ်ၼႃႇ။ ဢူဝ်း ဝႃႈလိုၼ်းပိူၼ်ႈတင်းမူတ်းလႆႈ တိုၵ်ႉမႃးၽိတ်းသေၼႃႇ ဢဝ်ဝႃႈမႂ်ႇ ဢဝ်ဝႃႈမႂ်ႇ။ လိုမ်းယိမ်ႉလႄႈ ပႃႉ တူ ပူႇ ၵူႉ ဢီ ၸူႉ။ ဢဝ် ၸွင်ႇပွင်ႇၸႂ်။ ၽိတ်းတူဝ်။ ဢဝ် ဝႃႈတူၺ်း သပ်းလႅင်းတူၺ်း ၽႂ်ၵေႃႈလႆႈ။ မၼ်းပွင်ႇဝႃႈယၢင်ႇၼႃႇ။ ႁႃး မၼ်းၶႂ်ႈဝႃႈ ပွင်ႇဝႃႈ ပႃႇ ဝႃႈပႃႇ မၼ်းၶႂ်ႈပွင်ႇဝႃႈ ဢဝ်ထႅင်ႈၼိုင်ႈၵွၼ်ႇ။ ပႃႇ ၵႃႈႁႃႈပႃႇ။ ႁႃး ပႃႇၵႃႈႁႃႈပႃႇ ဢမ်ႇၸႂ်ႈလုၵ်ႈ ပႃႇၼႆႉ ဢဝ်တႃႇၵဵဝ်ႇ ဢဝ်ယဝ်ႉၵၼ်။ ဢလူဝ်း ပႃႇ ၼႆႉ ပႃႇ မၼ်းလႆႈသႂ်ႇ ထၢမ်ၵၼ်ၵေႃႉၵေႃႉလီၵႂႃႇ။ ဢဝ် ၵေႃႉ ပွင်ႇဝႃႈယၢင်ႇၼႆ။ ဢဝ် တၢင်းၼိူဝ် ပွင်ႇဝႃႈယၢင်ႇၼႆ၊ ထႅဝ်တၢင်းၼိူဝ်သုတ်းၼႆႉ ပွင်ႇဝႃႈယၢင်ႇၼႆ။ ဢဝ် ယွင်ႇပီႈၼႄႇ။ ၵေႃႉ ပွင်ႇဝႃႈယၢင်ႇၼႆ။ ၶမ်း မေႃပွင်ႇ။ ဢိူဝ်ႈ သႅင်ၶမ်း သႅင်ၶမ်း မၼ်းပွင်ႇဝႃႈၼႆ တၢင်းၼိူဝ်ၼႆႉ သႅင်ၶမ်း မၼ်းဝႃႈၼႆ ၶႂ်ႈဝႃႈၼႆ။ ႁၢမ်ႈပီႈလိူၼ်ၼႆႉ။ လိူၼ်ဝႃႈၼႆ ၶႂ်ႈဝႃႈၼႆ ထႅဝ်တၢင်းၼိူဝ် မၼ်းၶႂ်ႈဝႃႈၼႆ ၶေႃႈတႄႉ ၼႆႉၼႃႇ ၵေႃႈႁၢင်ႈမၼ်းၵေႃႈ မီးပၼ်တူၺ်းဢႃႈၼႃႇ ႁၢင်ႈတူၺ်းႁၢင်ႈၵေႃႈႁူႉ။ ၶႂ်ႈပွင်ႇဝႃႈ ပႃးၵပ်းပႃး ႁႄႉပႃး ၶႃႈၵေႃႈဢမ်ႇႁူႉဝႃႈ ပႃး ပႃး ပႃးၵေႃႈဢမ်ႇႁူႉ။ ဢဝ် မၼ်းပဵၼ်လၢႆယၢင်ႇလႃႇၼႃႇ မၼ်းပဵၼ်မႆႉယၢင်ႇၼႃႇ ႁႃႉ။ ပေႃးပႃး မႆႉထူဝ်းပႃး ပေႃးဢႃပႃး ပႃး ပႃး။ ဢိူဝ်ႈ ၵေႃႈၸႅင်ႈလႄႈ ပေႃးဢႃပႃး မႆႉထူဝ်းပႃး ၵေႃႈၸႅင်ႈလႄႈ ဝႃႈမေႃဝႃႈၸိူင်ႉႁိုဝ်ထႅင်ႈ။ ပႃး ႁႄႉပႃး။ မၼ်းၶႂ်ႈဝႃႈႁိုဝ်ၼႆ ပႃး သပ်းလႅင်းမႃးတူၺ်းလူး။ ပႃး။ ဢဝ်ဝႃႈတူၺ်းလူး။ ပႃး ႁႄႉပႃး။ ႁႅင်း ပႃး ႁႄႉပႃး ႁႅင်း။ ပႃး ႁႄႉပႃး ဢဝ်ပူ။ မီးလႂ်ပူ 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 ၼႆႉ မီးလႂ်ပူ ၼႂ်းၼႃးၵေႃႈမီး ဢဝ်ၸႂ်ႉပူၼႃႇ။ ႁႃႉ ၼႂ်းၼႃးၵေႃႈမီးပူတူဝ်။ ဢူဝ်ႈ ၶႂ်ႈဝႃႈႁိုဝ် ၶႂ်ႈဝႃႈႁိုဝ်ၼႃႇ သႅင်ၶမ်း ၶႂ်ႈဝႃႈႁိုဝ် ဝႃႈႁိုဝ်။ ဢမ်ႇႁူႉလွင်ႈၶႃႈ။ ဢေႃႈ ပႃး ပႃး ႁႄႉပႃး ပႃး ႁႄႉပႃး ဢဝ်ၸႂ်ႉ။ မီးလႄႈ ဢဝ် မီးလႄႈ မီးလႄႈ။ ပိူၼ်ႈႁွင်ႉၸႂ်ႉၼႆႉၼႃႇ ၸိူင်ႉၼၼ်ၼႃႇ ပိူၼ်ႈႁွင်ႉၸႂ်ႉၼႆႉၼႃႇ ၼႃႇ။ ၸဝ်ႈၶူးဝၢင်း မူၵ်ႇတိုဝ်ႉၼႆႉၶႃႈ။ တိုၼ်ႇ တိုၼ်ႇ။ ၼႃႇ ဢေႃႈ ပိူၼ်ႈႁွင်ႉၸႂ်ႉၼႆႉၼႃႇ ၸိူင်ႉၼၼ်ၼေႃႈ။ ၸႂ်ႉ။ ၼႃႇမူၼ်းၼေႃႈ ဢၼ်ၸဝ်ႈၶူးဝၢင်း ၼႃႇမူၼ်း ပိူၼ်ႈႁွင်ႉၼႆႉၼႃႇ။ မူၵ်ႇတိုဝ်ႉၼႆႉ ၸဝ်ႈၶူးဝၢင်းၶမ်ႈၼႃႇၼႃႇ။ လူဝ်ႇ ၵပ်းတႃႇပိူၼ်ႈပဵၼ်တႆးဝဵင်းၼႆႉၼေႃႈ ဢမ်ႇႁူႉၸၵ်းၵူၼ်း ဢမ်ႇၸၵ်းၶွင်ဝၢၼ်ႈၼေႃႈ။ ႁူႉၸၵ်းၶႃႈ။ မၼ်းပဵၼ်ၸႂ်ႉၼႆၶႃႈလူးၼႆႉ။ မိူဝ်ႈ မၼ်းပဵၼ်ၸႂ်ႉဢေႃႈၼႆႉ ၸဝ်ႈၶူး မၼ်းပဵၼ်ၸႂ်ႉဢေႃႈ ၸိူင်ႉၼၼ်။ တႃႇ မိူၼ်ၼႆ ပိူၼ်ႈယူႇၼႂ်းဝဵင်းၼေႃႈ ပိူၼ်ႈႁူႉၸၵ်းဝၢၼ်ႈၼွၵ်ႈၼႆႉ ပိူၼ်ႈၸႂ်ႉယဝ်ႉ။ ၸဝ်ႈၶူးၵေႃႈ ႁဝ်းၶႅၼ်းယူႇဝၢၼ်ႈၼွၵ်ႈ ႁိမ်း ဢေႃႈ ၶႃႈႁူႉယဝ်ႉဢႃႈ မူၵ်ႇတေႃႇ မူၵ်ႇတေႃႇ။ သႅင်ၶမ်း ၸႂ်ႈႁႃႉ။ လိူၼ်ပွၵ်ႇဝႃႈ မူၵ်ႇတေႃႇ။ မၼ်းၵေႃႈဢမ်ႇႁူႉ ယၢမ်ႈႁၼ် ၶိုၼ်းပႃးႁႂ်ႈပွၵ်ႈလႄႈ။ ဢေႃႈ လူး ၸႂ်ႈ မူၵ်ႇတေႃႇ လူး။ ဢေႃႈ ၼေႃႈ လွၼ်ႉတႆးဝဵင်းၼႆႉ။ မၼ်းပဵၼ်လႆႈၸိူင်ႉႁိုဝ်ၼႃႇ ႁူႉၸၵ်းၸိူင်ႉၼႆၼႃႇ ပဵၼ်လႆႈၸိူင်ႉႁိုဝ်ၼႃႇ ႁႃႉ။ ၵေႃႈမၼ်းပဵၼ်ၸႂ်ႉၼႃႇ ၸဝ်ႈၶူး။ ႁဝ်းယူႇ ၸွမ်းတေၵႂႃႇႁႃတူၺ်းၸိူင်ႉၼႆၼႃႇ မၼ်းၸႂ်ႈၵၢၼ်ႁဝ်းလႄႈ ၸဝ်ႈၶူးၼႆႉၵေႃႈ ၸႂ်ႈၵၢၼ်ႁဝ်း။ ဢီႈသင်ဢႃႈ မၼ်းၵေႃႈၸႂ်ႈႁႃပႃလႄႈ။ ႁဝ်းႁွင်ႉၸႂ်ႉဢေႃႈ မူၵ်ႇတိုင်ႉ။ ၶိုၵ်ႉဝႃႈၶိုၵ်ႉတႄႉ မိူဝ်ႈလွၼ်ႉသၢမ်တူဝ်ၼႆႉ ဢမ်ႇႁူႉၸၵ်းၸိူင်ႉၼႆၼႃႇ။ ဢူဝ်ႈ လီဢၢႆပိူၼ်ႈၵေႃႈသူ။ ၶိုင်ၶိုင်ဢႃႈ မိူဝ်ႈၼၼ်ႉ။ ၸႂ်ႈၵေႃႈ ဝႃႈဢမ်ႇၸႂ်ႈဝႃႈၼေႃႈ မူၵ်ႇတိုင်ႉၵေႃႈ ဝႃႈဢမ်ႇၸႂ်ႈဝႃႈ။ တုမ်ႇဢႃႈ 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 တုမ်ႇ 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 ဢိူဝ်ႈ ၽူႈဝႃႈမိူဝ်ႈၵႆႈၶႃႈ ၽူႈဝႃႈမိူဝ်ႈၵႆႈ မူၵ်ႇတုမ်ႇၼႃႇ။ မႃးလႄႈ ယိၼ်းဢိတ်းၵမ်း မၢၵ်ႇယၢင်ႇဢႃႈ ယၢင်ႇဢႃႈ တုမ်ႇပဵၼ်ၼႃႇ။ ဢေႃႈ ယၢင်ႇၵေႃႈဢမ်ႇႁူႉ တေႃႉ ယၢင်ႇဢမ်ႇႁူႉ ဝႃႈၼႃႇ။ တုမ်ႇ သႅင်ၶမ်းၵေႃႈ မႃးလႄႈဝႃႈ။ ၼႆႉ ပိူၼ်ႈ ၸဝ်ႈၶူး တုမ်ႇၼႆႉ ပိူၼ်ႈၸႂ်ႉ တၢင်းမိူင်းသူႈၼႆႉ ပိူၼ်ႈၸႂ်ႉတုမ်ႇၵူၺ်း။ မႃးၼႃႇ ယၢမ်ႈဝႃႈ မိူင်းသူႈမီးဢႃႈ။ ၼႂ်းၵွင်ႇၼၼ်ႉ ၶႃႈ။ ဢိူဝ်ႈ တုမ်ႇၼႆႉ ႁဝ်းသႂ်ႇၵႆႇၵူၺ်းဢေႃႈႁေႃႈ။ ဢူၺ်း ယႃႇပေၵၼ် တေလႅၼ်ပိူၼ်ႈယွတ်ႈသူ။ သႂ်ႇၵႆႇၵေႃႈတၢႆၼႃႇ တုမ်ႇၵႂႃႇသႂ်ႇၵႆႇ ဢၼ်ၼႆႉသႂ်ႇလႄႈ။ ဢိူဝ်ႈ ၸဝ်ႈ ဢၼ်တုမ်ႇသႂ်ႇၵႆႇငႃး ႁဝ်းႁွင်ႉတုမ်ႇ ၸိူင်ႉၼႆ ႁဝ်းႁွင်ႉဝႃႈၸႂ်ႈဢေႃႈ မၼ်းမိူၼ်ၵၼ်တႄႉၼေႃႈ။ ဢေႈ ႁိုဝ်ဝႃႈ လူဝ်ႇမႃးၵႄႈတူဝ် မိူၼ်ၵၼ်တႄႉၼေႃႈ ဢၼ်ၼႆႉၵေႃႈ တုမ်ႇၵပ်းၸႂ်ႈၼႆႉၼႃႇ။ ႁိုဝ်ၵႂႃႇၵၢင်ပႃႇၼၼ်ႉ။ ၼႆႉ တုမ်ႇၼႆႉ ပိူၼ်ႈၵၢင်ၸိူင်ႉၼႆ ၼႆႉ ဢၼ်ၼႆႉ ၼႆႉ ဢၼ်လမ်လမ်ၼႆႉ ပဵၼ်ႁူးမၼ်းၼႃႇ မၼ်းတေမီးႁူး ႁူးမၼ်းၼႆႉ မၼ်းတေမီး မိူၼ်ၼင်ႇဝႃႈ ႁူးၸၵ်းသႆးၼႆႉ။ ပေႃးၶဝ်ႈမႃး တေလႆႈယႃႉသႆးဢိုတ်းဝႆႉ လႄႈ မၼ်းထွၵ်ႇပႃမၼ်း။ ဢၼ်ၼၼ်ႉၼႆႉ မၼ်းတေ မိူၼ်ၸိူင်ႉဝႃႈ မၼ်းတေမီး ဢၼ်တီႈႁူးၼႆႉ မၼ်းတေ တၢင်းၼွၵ်ႈ မၼ်းတေၵႂၢင်ႈၼႆႉ ယဝ်ႉၵေႃႈ မၼ်းတေလႅမ် မၼ်းတေၵႅပ်ႈလူင်းၶဝ်ႈၵႂႃႇၼႃႇ မၼ်းတေမိူၼ်ၸိူင်ႉလႅမ်လူင်းၶဝ်ႈၵႂႃႇၼႃႇ။ ယဝ်ႉၵေႃႈ ပေႃးၼႂ်းပႃ ပေႃးပိူၼ်ႈဢဝ်ၵႂႃႇၵၢင်ၼႆႉ ပႃတေၶဝ်ႈတီႈၼႆႈၼႆႉ ယဝ်ႉၵေႃႈ ပိူၼ်ႈဢဝ်တိုၵ်ႉလိူၼ်ဝႃႈ ဢဝ်ပႃဝႃႈ ဢဝ်ၶဝ်ႈ ဢဝ်ယၢင်ႇၵေႃႈ ဢဝ်ႁမ်ႉၼႆႉ ဢဝ်သႂ်ႇဝႆႉတၢင်းၼႂ်းမၼ်းၼႃႇ။ သႂ်ႇဝႆႉတၢင်းၼႂ်းမၼ်းၼႆၵေႃႈ ၵမ်းၼႆႉ ပိူၼ်ႈဢဝ်တမ်းၼႆႉ တမ်းသိုဝ်ႈသိုဝ်ႈ ၸိူင်ႉလုင်းၼႆႉ တမ်းၼႆႉၼႃႇ တမ်းလူင်းၼႂ်းၼမ်ႉၼႆၵေႃႈ ပႃႇမၼ်းတေၶဝ်ႈၵၼ်ၼႃႇ ပေႃးပႃႇမၼ်းလႆႈသႅဝ် တိုၵ်ႉလိူဝ်ၼႃႇ သႅဝ်ၶဝ်ႈသႅဝ်ႁၢမ်းၸိူဝ်းၼႆႉ မၼ်းၵေႃႈတေၶဝ်ႈ ပေႃးမၼ်းၶဝ်ႈၵႂႃႇ မၼ်းဢွၵ်ႇၶိုၼ်းလႆႈၼႃႇ ၵွပ်ႈဝႃႈမၼ်းမီးငဵင်ႈယူႇတၢင်းၼႂ်းၼႃႇ မၼ်းမိူၼ်သၢႆးၼၼ်ႉလႄႈ ၵူၺ်းၵႃႈ သၢႆးၼႆႉ မၼ်းတေယူႇတၢင်းပၢႆၼႆႉ တၢင်းဢၼ်ၶိင်းၼႆႉယိပ်းၼႆႉ ၵူၺ်းၵႃႈတုမ်ႈၼႆႉ ငဵင်ႈမၼ်းတေယူႇတီႈႁူးလမ်လမ်ၼႆႉ ၼႆႉ ပၢၵ်ႇမၼ်းၵႂၢင်ႈဢၼ်ၼၼ်ႉၼႃႇ ပေႃးၵႃႈ ပေႃးၶဝ်ႈတၢင်းၼႂ်း မၼ်းတေၵႅပ်ႈ ၵႅပ်ႈ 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 ၶဝ်ႈတီႈၼႆႈၼႃႇ မၼ်းၶဝ်ႈလႆႈ မၼ်းဢွၵ်ႇဢမ်ႇလႆႈ ပေႃးပႃၶဝ်ႈၵႂႃႇၵေႃႈ ၼႆႉ ပိူၼ်ႈႁွင်ႉတုမ်ႈၼႃႇ မၼ်းဢမ်ႇပိူင်ႈ ၸဝ်ႈၶူး ၸဝ်ႈၶူးလႄႈ ႁႃး တုမ်ႈ ၶူး ၸဝ်ႈၶူးလႄႈ ဝၼ်းၼၼ်ႉ ဢဝ်ၵေႃႈ တမ်ႇငႃးၵဝ်ႇလူးၼႆႉ တွင်းဢႃႈ ၶႂ်ႈယၢမ်ႈၶႂ်ႈၼႆပွင်ၼႃႇ ၵႃႈ တေလႆႈ ပေႃးလႆႈၽူဝ်တမ်ႇငႃး တေလႆႈၼင်ႈၶၢႆပႃး ၸွင်ႇပဵၼ်ၸႂ်ၶၢႆပႃး မေႃၶၢႆၶႃႈလႄႈ တေၼႃႇ မိူဝ်ႈယူႇမိူင်းႁဝ်း မိူဝ်ႈၵူႈတီႈပဵၼ်ၵူၼ်းႁိူၼ်းၼႃႇ ဢၼ်ၼႆႉ သူဢမ်ႇႁၼ်ၼႃႈလႄႈၼႆႉ သွင်ႇဢႃႈ မီးႁိမ်းၽင်ႇၼမ်ႉၵူၺ်းၼႃႇ။ ၸဝ်ႈၶူးယူႇၵုၼ်ႁဵင် ၵုၼ်ႁဵင်ၼႆႉ ယူႇၼႂ်းဝဵင်းၶႃႈ ၸဝ်ႈၶူး။ တႆးဝၢၼ်ႈၼွၵ်ႈလႄႈ ႁဝ်းဢမ်ႇၸႂ်ႈတႆးဝဵင်း တႆးဝဵင်းဢႃႈ ႁဝ်းၵေႃႈပဵၼ်တႆးဝဵင်း ႁဝ်းတေႁူႉၸၵ်းတုမ်ႈၼႃႇ။ ၼႆႉပဵၼ်ၵူၼ်းဝၢၼ်ႈၼွၵ်ႈ ဢႆႈႁူႉၸၵ်းတုမ်ႈ ၵူၼ်းၼႂ်းဝဵင်းဢမ်ႇႁူႉၸၵ်းလူး တုမ်ႈၼႆႉ ၵူၼ်းၼႂ်းဝဵင်း ၸဝ်ႈၶူးၼႆႉၵေႃႈ တုမ်ႈၼႆႉ မၼ်းဢဝ်သႂ်ႇၵႆဢႃႈ။ ပေႃးႁွင်ႉတုမ်ႈ ၵူၼ်းဝၢၼ်ႈႁဝ်း ပေႃးႁွင်ႉတုမ်ႈ ႁဝ်းတေသႂ်ႇၵႆ၊ ပေႃးႁဝ်းႁွင်ႉသႆး ႁဝ်းတေသႂ်ႇပႃး၊ ပေႃးႁဝ်းႁွင်ႉဝႃႈ မူၵ်ႇတေႃႇ ႁဝ်းတေၵႂႃႇမဵတ်းၵႃႈတီႈႁူးပုၼ်ႉ။ ဢေႃႈ ၸႂ်ႈၼႃႇ။ သတႅင်းဝႃႈ ၼႃႈဢွၵ်ႇ ၼႃႈမူၼ်းၼႆႉ မီးတုမ်ႈၼေႃႈ၊ မိူင်းသူၼႆႉ မီးတုမ်ႈၼေႃႈ။ မၼ်းပေႃးပိူင်ႈ မီးဢေႃႈ။ ဢဝ် မီးယူႇ သမ်ႉႁူႉၸၵ်း ဢေႃႈ ၵေႃႈတေဢဝ်သုမ်ႇၵႆႇဢဝ်တႄႉ။ ၸဝ်ႈၶူးၶႃႈ သႆးၼႆႉ မၼ်းတေမီးသွင်ပႅပ်ႇၼေႃႈ၊ ဢဝ်ပႅပ်ႇပဵၼ်သႆးဢွၼ်ႇ ဢဝ်ပႅပ်ႇပဵၼ်သႆးလူင်ၼၼ်ႉၼႃႇ။ ၼၼ်ႉၼႃႇ ၼႆလူး ပဵၼ်သႆးလူင်ဢၼ်ၼၼ်ႉ ၸိူင်ႉၼၼ်ၼႆ ပိူၼ်ႈႁွင်ႉၼႃႇ။ ပဵၼ်သႆးလူင်ၶႃႈ တႄႉမၼ်းမီးႁူးတၢင်းတႂ်ႈ မၼ်းမီးႁူးတၢင်းၼိူဝ် မိူၼ်ၵၼ်တင်းသႆးဢွၼ်ႇ။ ထႅင်ႈမဵဝ်း ထႅင်ႈမဵဝ်း သမ်ႉတေပဵၼ်မူၵ်ႇတေႃႇဢၼ်ၼၼ်ႉတႄႉ မီးႁူးတၢင်းၼိူဝ် ယဝ်ႉၵေႃႈ ပွင်ႇလူင်းၵႂႃႇမူတ်း။ ဢေႃႈ ၼၼ်ႉလႄႈ ပဵၼ်ႁွင်ႉတုမ်ႈ မၼ်းပိူင်ႈၵၼ်တင်း မၼ်းပိူင်ႈၵၼ်တီႈဝႃႈၼႆႉ ပေႃးပဵၼ်သႆးၼႆ ပၢၵ်ႇမၼ်းတေယူႇတၢင်းၼိူဝ်ၼႆႉ လႄႈၵေႃႈ ဢၢႆႈတေလႅမ်ၵၼ်ၼႃႇ လႄႈၵေႃႈ ၵူၼ်ႈမၼ်းတေၵႂၢင်ႈ တေၵႂၢင်ႈ တေၵီႈ။ ပေႃးပဵၼ်တုမ်ႈၼႆ ပၢၵ်ႇမၼ်းတေမီးတီႈၼႆႈၼႆႉ တီႈလမ်လမ် တီႈႁူးၼႆႉ ၼႆႉ ပၢၵ်ႇမၼ်းယူႇတီႈၼႆႈ ပႃတႃႇတေၶဝ်ႈၵၼ်ၼႆႉ ၶဝ်ႈတီႈၼႆႈ သႆးၼႆႉ ပႃတေၶဝ်ႈတၢင်းၼႆႈ ပဵၼ်ၸိူင်ႉတၢင်းၶိင်းၼႆႉ ယိပ်းဝႆႉၼႆႉ တေၶဝ်ႈတၢင်းၼႆႈ ပဵၼ်ၸိူင်ႉၼႆၼႃႇ။ တုမ်ႈ ယဝ်ႉၵေႃႈ မၼ်းယႂ်ႇၼႃႇ တုမ်ႈၼႆႉ မၼ်းယႂ်ႇ လဵၵ်ႉလဵၵ်ႉၵေႃႈ မွၵ်ႈၼႆႉၵေႃႈ မၼ်းၼႆႉၵေႃႈ တီႈပေႃးသႂ်ႇၵႆႇ သႂ်ႇၵႆႇဢွၼ်ႇၵေႃႈ ဢမ်ႇပေႃး။ တုမ်ႈမိူင်းႁဝ်း ၸဝ်ႈၶူး မၼ်းမူၼ်းမူၼ်းႁဵတ်းၼႆၵေႃႈ ၵႆႇလူမ်းၶဝ်ႈၼႃႈႁဵတ်းၼႆဢေႃႈ။ ဢေႃႈ ၼၼ်ႉၼႃႇ ဢၼ်ၼၼ်ႉ မၼ်းလဵၵ်ႉလဵၵ်ႉၼႃႇ ဢၼ်လူဝ်ႇ ၶႂ်ႈဝႃႈပဵၼ်လုၵ်ႈဢွၼ်ႇတႆးဝဵင်းတႄႉ မႂ်းပိူၼ်ႈႁူႉၸၵ်းတုမ်ႈ။ ၶႅၼ်းပဵၼ်ဝၢၼ်ႈၼွၵ်ႈႁေ ၸဝ်ႈၶူးၶႃႈ။ ပွင်ႇႁင်းမူတ်းၶႃႈ ၸိူင်ႉၼၼ်ၼႃႇ ပွင်ႇဝႃႈတူႈမူတ်းၶႃႈ။ တုမ်ႈ ဢၼ်ၼၼ်ႉ မႃးသပ်းလႅင်းၼႄတၢင်းၼိူဝ်ၵေႃႈ ပႃႉၼႆႉ ဢေႃႈၶႃႈ ၼႆႉ ပေႃးပႃး သရႃႇ မႆႉထူဝ်း ပႃႉၵေႃႈ ပႃႉၼၼ်ႉၼႃႇ ၵႂၢမ်းႁဝ်းၵေႃႈ ပႃႉၼၼ်ႉၼႃႇ မႆႉထူဝ်း ပႃႉၼႆႉ ဝႃႈပႃႉ ဢၢႆႈ ပေႃးပႃး သရႃႇ ၼႆႉ မၼ်းပႃႉ မၼ်းပွင်ႇဝႃႈ ထူပ်းဢႃႉ ၼႆႉ မၼ်းပွင်ႇဝႃႈ ထူပ်းဢႃႉ ပႃႉၼႆႉ မၼ်းထူပ်း ထူပ်းၶႃႈ ပေႃး သရႃႇ ဢူး မႆႉဢဵၵ်ႇ ဢၢၼ်ႇဝႃႈႁိုဝ်။ ပူႇ။ ပႃႉၼႆႉ မၼ်းထူပ်းပူႇဢႃႉ မၼ်းၵႂႃႇထူပ်းပူႇဢႃႉ ပႃႉၵေႃႈ ပႄႇဝႃႈ ထူပ်း ထူပ်း ဢၼ်ၼၼ်ႉၼႆႉ ပႃႉ ႁဵၼ်ၼႆႉ ပွင်ႇဝႃႈ ထူပ်းၼႆႉ ပႃႉႁဵၼ်ထူပ်းၼႆႉ မၼ်းပွင်ႇဝႃႈ ထူပ်း ၵႂၢမ်းတႆးၵေႃႈဝႃႈ ၼိုင်ႈၼႃႇ ၵႂႃႇထူပ်းပူႇ ပႃႉ ပႃႉထူပ်းပူႇ ၵူႈ ပွင်ႇဝႃႈယင် ပူႇမၼ်းတိုၵ်ႉႁႅင်းၼႆႉ မၼ်းတိုၵ်ႉၵဵပ်းတုမ်ႈဢႃႉ မၼ်းၵဵပ်းတုမ်ႈဢႃႉ မၼ်းၵူႈဢႃႉ မၼ်းၵူႈတုမ်ႈဢႃႉ ၶွင်ၵူႈဢႃႉ ဢီႇၸူႉ ဢီႇၸူႉ ပွင်ႇဝႃႈ တုမ်ႈဢႃႉ ၼႃႇ ဢီႇၸူႉ ပွင်ႇဝႃႈ တုမ်ႈၼႃႇ ပႃႉၵႂႃႇပူႇ ၵူႈဢီႇၸူႉ ပွင်ႇဝႃႈ ပႃႉၼႆႉ မၼ်းထူပ်းပူႇ တိုၵ်ႉတင်း တိုၵ်ႉၵဵပ်းတုမ်ႈဢႃႉ ၵူႈၼႆႉ ပွင်ႇဝႃႈ ၵဵပ်း မိူၼ်ၼင်ႇပိူၼ်ႈၵႂႃႇ မိူၼ်ၼင်ႇပိူၼ်ႈၵႂႃႇၵၢင်ၼႅင်ႈ မိူၼ်ၼင်ႇ ၵႂႃႇၵဵပ်းၼႅင်ႈ ၵႂႃႇၵၢင်သႆး ၵႂႃႇၵဵပ်းသႆး ၵၢင်တုမ်ႈ ၵႂႃႇၵဵပ်းတုမ်ႈဢႃႉ ၼႆႉ မၼ်းပွင်ႇဝႃႈ ၵူႈၼႆႉ ပွင်ႇဝႃႈ ၵဵပ်း တင်းတႄႉၵေႃႈ ပႃႉၵၼ်ၼႃႇ ပႃႉၵေႃႈ ပႃႉၵၼ်ၼႃႇ ပႃႉတူၺ်းပူႇၵေႃႈ ပႃႉတူၺ်းပူႇၼႃႇ ၵူႈၵေႃႈ မိူၼ်ၼင်ႇၼႆၵၼ် ၵူႈဢီႇၸူႉၵေႃႈ ၵဵပ်းတုမ်ႈ ၼေႃႈ ပႃႉလႆႈၼႃႇ ပႃႉပႃႉပူႇၵေႃႈ ပႃႉထူပ်းၼႃႇ ပႃႉထူပ်းပူႇ ၵဵပ်းတုမ်ႈ ပႃႉတူၺ်းပူႇ ၵဵပ်းတုမ်ႈ ၼႆႉၵေႃႈ ဝႃႈၼႆၼႃႇ ငၢႆႈငၢႆႈၵၼ်ၼႃႇ လႆႈၼေႃႈ။ ႁဝ်းမႃးၶိုၼ်ႈဢိတ်း။ ၼမ်ၼႆႉၼမ်ဝႃႈ။ ငၢႆႈငၢႆႈၵႃႈၼႆႉ ယၢပ်ႇသင် ဢဝ်။ ၶေႃဢႃၶႃ ၶေႃဢႃၶႃ ၶေႃဢီၶီ ၶေႃဢီၶီ ၼၼ်ႉလႄႈ။ ၶေႃဢိုၶို ၶေႃဢိုၶို ၶေႃဢုၶု သင်ၼၼ်ႉၼႆႉ ၶေႃဢုၶု တႃလိူတ်ႇဢႆႈ ႁိုဝ်ၼၼ်ႉ။ ၶေႃဢုၶု ၶေႃဢုၶု ၶျေႃးၶိင်ႇဢႃႈ။ ၶျေႃးဢႃၶျႃ ၶျေႃးဢႃၶျႃ ၶျေႃးဢီၶျီ ၶျေႃးဢီၶျီ ၶျေႃးဢိုသို ၶျေႃးဢိုသို ၶျေႃးဢုသူ ၶျေႃးဢုသူ ထေႃးဢႃထႃ ထေႃးဢႃထႃ ထေႃးဢီထီ ထေႃးဢီထီ ထေႃးဢိုထို ထေႃးဢိုထို ထေႃးဢုထူ ထေႃးဢုထူ ၽေႃဢႃၽႃ ၽေႃဢႃၽႃ ၽေႃဢီၽီ ၽေႃဢီၽီ ၽေႃဢိုၽို ၽေႃဢိုၽို ၽေႃဢုၽု ၽေႃဢုၽု ၽေႃဢႃၽႃ ၽေႃဢႃၽႃ ၽေႃဢီၽီ ၽေႃဢီၽီ ၽေႃဢိုၽို ၽေႃဢိုၽို ၽေႃဢုၽု ၽေႃဢုၽု သေႃးသိူဝ် သေႃးဢႃသႃ သေႃးဢႃသႃ သေႃးဢီသီ သေႃးဢီသီ သေႃးဢိုသို သေႃးဢိုသို သေႃးဢုသူ သေႃးဢုသူ ႁေႃႁိပ်ႇ ႁေႃဢႃႁႃ ႁေႃဢႃႁႃ ႁေႃဢီႁီ ႁေႃဢီ ယႃႇဝူၼ်ႉၼမ် ယႃႇဝူၼ်ႉၼမ် ယႃႇဝူၼ်ႉၼမ်။ ႁဝ်းယုၵ်ႉလိူၵ်ႈၶႃႈ ၸဝ်ႈၶူးတူဝ်တႄႉ။ ယႃႇဝူၼ်ႉၼမ် ယႃႇဝူၼ်ႉၼမ် ႁဝ်းႁဵၼ်းလိၵ်ႈ ႁဝ်းႁဵၼ်းလိၵ်ႈ ယႃႇဝူၼ်ႉၼမ်။ ယုၵ်ႉလိူၵ်ႈပႅတ်ႈလႃႈ ၸဝ်ႈၶူး။ လၵ်းသုတ်ႇမၼ်းပဵၼ်မႃးၸိူင်ႉၼႆၵူၺ်းၼႃႇ ၵမ်းလဵဝ်ဝႃႈ ၸဝ်ႈၶူး ဢဝ် ႁေႃ ႁေႃဢိုႁို ၶႂ်ႈၶူၼ်ႉဢႃႈ။ ႁေႃဢိုႁို ႁေႃဢိုႁို ႁေႃဢုႁု ႁေႃဢုႁု။ သင်ၶမ်းၼွႆႉ။ ၶႃႈ ဢႃ ၶႃႈ ၶေႃဢႃၶႃ ၶေႃဢီၶီ ၶေႃဢီၶီ လႄႈ ၶေႃပၼ် ၶေႃဢိုၶို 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 ၶေႃဢုၶု ၶေႃဢုၶု သေႃးဢႃသႃ သေႃးဢႃသႃ သေႃးဢီသီ သေႃးဢီသီ သေႃးဢိုသို သေႃးဢိုသို သေႃးဢုသူ သေႃးဢုသူ ထေႃးဢႃထႃ ထေႃးဢႃထႃ ထေႃးဢီ ထေႃးဢီထီ ထေႃးဢိုထို ထေႃးဢိုထို ထေႃးဢုထူ ထေႃးဢုထူ ထေႃးဢႃၽႃ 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 ထီ ထီ ထေႃးဢိုၽို ထေႃးဢိုၽို ထေႃးဢုၽု ထေႃးဢုၽု ထေႃးဢႃၽႃ ဢႃၽႃ ထေႃးဢီၽီ ထေႃးဢိုၽို ထေႃးဢိုၽို ထေႃးဢုၽု ထေႃးဢုၽု သေႃးဢႃသႃ သေႃးဢႃသႃ သေႃးဢီသီ သေႃးဢီသီ သေႃးဢိုသူ သေႃးဢုသူ သေႃးဢုသူ ႁေႃဢႃႁႃ ႁႃ ႁေႃဢီႁီ ႁေႃဢိုႁိုလႃႈ ႁေႃဢိုႁိုလႃႈ။ ၶီႈၶူၺ်။ ၸဝ်ႈၶႃႈ ၸဝ်ႈပေႃႈၶႃႈလႄႈ။ ယႃႇပေၸူဝ်း ပႆႇယဝ်ႉ သရ သရဢို မႄႈ သရဢို မႄႈ ၸဝ်ႈၽူႈ။ ႁႃႉ။ ႁေႃဢိုႁို ႁေႃဢိုႁို ႁေႃဢုႁု ႁေႃဢုႁု။ ယႃႇပေမႃးဝႃႈၸဝ်ႈၶူးၼႃႇ။ ပိူင်မၼ်းပဵၼ်မႃးၸိူင်ႉၼႆ လၢႆးသွၼ်မၼ်းၼႃႇ ပိူင်မၼ်း လၢႆးသွၼ်မၼ်းပဵၼ်မႃးၸိူင်ႉၼႆၵူၺ်းၼႃႇ။ ဢဝ်ဝႃႈလူင်းမႄႈ ဝႃႈလူင်း ဝႃႈလူင်း ဝႃႈလူင်းၼႃႇ။ ဢဝ် ၼိုင်ႈ သွင် သၢမ် ဢဝ်။ ၶေႃ ဢႃ ၶႃ သေႃ ဢႃ သႃ ထေႃ ဢႃ ထႃ ၽေႃ ဢႃ ၽႃ ၽေႃ ဢႃ ၽႃ သေႃ ဢႃ သႃ ၽေႃ ဢႃ ၽႃ ၽေႃ ဢႃ ၽႃ ထေႃ ဢႃ ထႃ ထေႃ ဢႃ ထႃ ၽေႃ ဢႃ ၽႃ ၽေႃ ဢႃ ၽႃ သေႃ ဢႃ သႃ ၽေႃ ဢႃ ၽႃ ၶေႃ ဢီ ၶီ သေႃ ဢီ သီ ထေႃ ဢီ ထီ ၽေႃ ဢီ ၽီ ၽေႃ ဢီ ၽီ သေႃ ဢီ သီ ၽေႃ ဢီ ၽီ ယင်း ၶေႃ ၶေႃ ဢီ ၶီ ၶေႃ ဢီ သေႃ ဢီ သီ သေႃ ၶေႃ ဢီ ထီ ၽေႃ ဢီ ၽီ ၽေႃ ဢီ ၽီ သေႃ ဢီ သီ ပေႃးၶႃႈ။ ဝႃႈလင်လင် တူဝ်ၼႆႉဝႃႈလင်လင်။ ၸဝ်ႈၶူးၵေႃႈ လႆႈၶႃႈ ၸဝ်ႈၶူး ၶိုၼ်ႈၼင်ႇၼိူဝ်ၶႃႈလႃႈ။ ဢဝ်ၼင်ႇၼိူဝ်ၶႃႈလႃႈ။ လႆႈၶႃႈ။ ဝႃႈလင်လင် တူဝ်ၼႆႉ။ လႆႈယဝ်ႉ လႆႈၵၼ်ယဝ်ႉ။ လႆႈယဝ်ႉ။ ၶေႃ ဢို ၶို သေႃ ဢို သို ထေႃ ဢို ထို ၽေႃ ဢို ၽို ၽေႃ ဢို ၽို သေႃ ဢို ၽေႃ ဢို ၽို ၶေႃ ဢို ၶို သေႃ ဢို သို ထေႃ ဢို ထို ၽေႃ ဢို ၽို ၽေႃ ဢို သေႃ ဢို သို ႁေႃ ဢို ႁို ၶေႃ ဢူ ၶူ သေႃ ဢူ သူ ထေႃ ဢူ ထူ ၽေႃ ဢူ ၽူ ၽေႃ ဢူ ၽူ သေႃ ဢူ သူ ႁေႃ ဢူ ႁူ ၶေႃ ဢူ ၶူ သေႃ ဢူ သူ ထေႃ ဢူ ထူ ၽေႃ ဢူ ၽူ ၽေႃ ဢူ ၽူ ၽေႃ ဢူ ႁူ ႁေႃ ဢူ ႁူ။ ဢဝ် ဝႃႈ ၵမ်းၼႃႈ ၵမ်း။ ဢဝ် ၵမ်းမႃး ၵွၼ်ႇလိုဝ်ႈ။